မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆသၼ်ထႆး။ ဝၼ်းၼႆႉ ဝၼ်းထီႉ 23 လိူၼ်ထူၼ်ႈ 4 2020 ၶႃႈ။ ပီတႆးၶႃႈ 2114 ၼီႈ ၼႂ်းဝၼ်းပွတ်းၼႆႉၼေႃႈၶႃႈ ယၢမ်း 10 မူင်း 57 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ်ၼႆႉၼေႃႈၶႃႈ ၽႂ်ၼၼ်ႉ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵမ်းၼႆႉ ၵမ်းၼႆႉၵေႃႈ မႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼႆႉၶႃႈ။ ဢေႃႈၶႃႈ ႁူဝ်ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶဝ်ႈမႃးတူၺ်း ၵူၼ်းဢၼ်တိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇ ထူဝ်ႈလူၵ်ႈ ဝၼ်းမိူဝ်ႈၼႆႉၼႆႉၼေႃႈ။ မိူင်းထီႉၼိုင်ႈၼႆႉၼေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 800,000 ၼႆႉၼေႃႈ 49,092 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇ 47,681 ၵေႃႉ။ မိူင်းထီႉသွင် မိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 208,389 ၵေႃႉလႄႈ မီးၵူၼ်းလႆႈလူႉႁၢႆတၢႆၵႂႃႇ 21,717 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 187,327 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 25,085 ၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ၵူၼ်းဢၼ်တိတ်းၸပ်း ယေႃးၵႃႇတၢင်းပဵၼ် ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးယူႇ 2,604,507 ၼႆႉၼေႃႈ 645,784 ၵေႃႉ။ မီးၵူၼ်းလႆႈလူႉႁၢႆတၢႆၵႂႃႇယဝ်ႉ 184,326 ၵေႃႉၶႃႈ။ ၸိူင်ႉၼႆၼႆႉ ၶဝ်ႈမႃးတူၺ်းထႅင်ႈ ၼႂ်းမိူင်းထႆးၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈမီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ၼႆႉယူႇ 2,839 ၵေႃႉလႄႈ ၵူၼ်းဢၼ်ယူတ်းယႃႁၢႆတူဝ်သေ ပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းၼႆႉၼေႃႈ 2,430 ၵေႃႉ။ မီးၵူၼ်းလႆႈလူႉႁၢႆတၢႆၵႂႃႇယဝ်ႉ 50 ၵေႃႉၼႆႉၼေႃႈ။ ၵေႃႈမႃး ၶဝ်ႈမႃးတူၺ်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 127 ၵေႃႉလႄႈ ႁၢႆလီၶိုၼ်း ၵဝ်ႈၵေႃႉ လႆႈလူႉႁၢႆတၢႆၵႂႃႇ ႁႃႈၵေႃႉယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ ၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 127 ၵေႃႉၼႆႉၼေႃႈ ႁၢႆလီၶိုၼ်း ၵဝ်ႈၵေႃႉလႄႈ လႆႈလူႉႁၢႆတၢႆၵႂႃႇ ၵဝ်ႈၵေႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢင်ႉသတိၵၼ် ႁင်းၽႂ်ႁင်းမၼ်းၼႆႉၼေႃႈ မႃးပီႈၼွင်ႉတႆးၶႃႈ ယူႇၼႂ်းမိူင်းၸိုင်ႈထႆးၵေႃႈလီ ယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီၼႆႉၼေႃႈ ႁဝ်းၶႃႈ ယႃႇဝႆႉမွင်မၢင်ၼႆႉၼေႃႈ ပေႃးဝႃႈ ယေႃးၵႃႇဢၼ်ၼႆႉ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ပႆႇမီးယႃႈတႃႇတေ မႃးယူတ်းယႃႁႂ်ႈမၼ်းပေႃးလႆႈႁၢႆၵႂႃႇၵမ်းလဵဝ်ၼၼ်ႉ ပႆႇမီးၼႆႉၼေႃႈ။ ႁဝ်းၶႃႈ ယွၼ်ႉၼႆ ႁဝ်းၶႃႈ လူဝ်ႇလႆႈဝႆႉသတိၼႆႉၼေႃႈ ယႃႇဝႆႉမွင်မၢင်ၼႆႉၼေႃႈ ႁဝ်းၶႃႈ တေလွတ်ႈၽေးၶဵၼ် တၢင်းပဵၼ် ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉ ႁႂ်ႈလႆႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇဝႆႉသတိ ဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၼေႃႈ မေႃယႃၾၢႆႇပၢႆးယူႇလီ RCSS SSA ၼႆႉၼေႃႈ ၵေႃႈထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ မေႃယႃႁူင်းယႃလွႆတႆးလႅင်း ႁွင်ႈၵၢၼ်လူင်ၾၢႆႇပၢႆးယူႇလီ ၶွင်ႇသီႇဢဝ်ၵူၼ်းၸိုင်ႈတႆး RCSS လႆႈလူင်းၵူတ်ႇထတ်းပၼ်တၢင်းပဵၼ်လႄႈ တူၺ်းထိုင်လုမ်းလႃးပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2020 ၶႃႈ လိူၼ် 5 မႂ်ႇ လိူၼ် 6 မႂ်ႇ 2 ၶမ်ႈၼႆႉၼေႃႈ ပီတႆး 2114 ၼႆႉ မေႃယႃ ႁူင်းယႃလႂ်တႆးလႅင်း ႁွင်ႈၵၢၼ်ၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး RCSS ၼေႃႈ ၵူတ်ႇထတ်းၵမ်းလႃး တူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ၸိူဝ်းပဵၼ်တၢင်းပဵၼ် ၶၢဝ်းယၢဝ်းတႃႇ 22 ၵေႃႉ မိူၼ်ၼင်ႇတၢင်းပဵၼ် ယဵဝ်ႈဝၢၼ် လိူတ်ႈသုင် ႁူင်းၶဝ်ႈၸဵပ်း ပဵၼ်ၶူမ်း ႁူဝ်ၸႂ်ၸဵမ်ၸိူဝ်းၼႆႉ။ ဝၢႆးသေၵူတ်ႇထတ်းတူၺ်း ပၢႆးယူႇလီယဝ်ႉၼၼ်ႉ မေႃယႃၶဝ်လႆႈသမ်ႉပၼ်ယႃႈယႃလႄႈ လႆႈပၼ်ပႃးယႃႈယႃၵိၼ်တႃး တႃႇထႅင်ႈလၢႆလၢႆဝၼ်းယူႇ ဝႃႈၼႆ။ တီႈႁူင်းယႃ ငဝ်ႈၸိုင်ႈလႂ်တႆးလႅင်းၵေႃႈ မီးပေႃႈမႄႈၵူၼ်းမိူင်း ဢၼ်မီးတၢင်းပဵၼ် ဢႆ ပဵၼ်ဝတ်း ၶေႃးၸဵပ်းၼၢဝ် မီးႁွႆးၸဵပ်း ၶီႁၵ်းသွင်ႁူၼ် ၸိူဝ်းၼႆႉ ၵႂႃႇယူတ်းယႃတူဝ်မိူၼ်ၵၼ်ယူႇၼႆယဝ်ႉ။ မိူဝ်ႈဝႃး ဝၼ်းထီႉ 22 လိူၼ် 4 2020 လိူၼ် 6 မႂ်ႇ 1 ၶမ်ႈ ပီတႆး 2114 ၼႆႉ မေႃယႃၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး RCSS ၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ် ၶူဝ်ႇဝိတ်ႉ 2019 တီႈသင်ႇၶၸဝ်ႈ လႄႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၸႄႈဝဵင်းလၢႆးၶႃႈ တႃႇ 336 ၵေႃႉ၊ ၼႂ်းၸႄႈဝဵင်းၵဵင်းတွင်း 83 ၵေႃႉ၊ ၼႂ်းၸႄႈဝဵင်းလၢင်းၶိူဝ်း 162 ၵေႃႉ၊ ၼႂ်းၸႄႈဝဵင်းမိူင်းငေႃႉ 102 ၵေႃႉ၊ ၼႂ်းၸႄႈဝဵင်းၵျွၵ်ႉမႄးထႅင်ႈ 183 ၵေႃႉၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၵေႃႈလူင်းၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပွတ်းၸၢၼ်း ပွတ်းႁွင်ႇ ပွတ်းၵၢင်ၼႆႉၼေႃႈ ၵူႈဝၢၼ်ႈၵူႈဝဵင်းၼႆႉၼေႃႈ ၵေႃႈပဵၼ်လွင်ႈလီၼႆႉ တွၼ်ႈတႃႇ ပေႃႈမႄႈပီႈၼွင်ႉ ၸဝ်ႈၵူၼ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ သင်ဝႃႈၶႃႈ ဢမ်ႇမေႃႁၵ်ႉၵၼ် ဢမ်ႇမေႃတူၺ်းထိုင်ၵၼ်လႄႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ ၽႂ်ၽူႈလႂ်ၵေႃႈ ဢမ်ႇမႃးႁဵတ်းသၢင်ႈပၼ်ႁဝ်းၶႃႈလႆႈ လွင်ႈၽွမ်ႉႁူမ်ႈလႄႈ လွင်ႈတူၺ်းထိုင်ၵၼ်ၼႆႉၼႆႉၼေႃႈ ဝႃႈတေပႂ်ႉမၢၼ်ႈၶဝ်ၼႆႉၵေႃႈ ပိူၼ်ႈၵေႃႈဢမ်ႇမႃးႁဵတ်းပၼ်ႁဝ်းၶႃႈလႆႈၼႆႉၼေႃႈ။ သင်ဝႃႈၶႃႈ ဢမ်ႇႁဵတ်းဢဝ်ႁင်းၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶိုၼ်းၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၼၼ်ႉၵဵဝ်ႇၵပ်းလူၺ်ႈလွင်ႈ တီႈဝဵင်းၼမ်ႉလၼ်ႈၼႆႉၼေႃႈ တေပိုတ်ႇၵၢတ်ႇလူင်ဝဵင်းၼမ်ႉလၼ်ႈၶိုၼ်းယဝ်ႉၼႆႉၼေႃႈ။ ဝၢႆးသေလႆႈဢိုတ်းဝႆႉ ၶၢဝ်းတၢင်း 12 ဝၼ်းၼႆႉၼေႃႈ။ ဝၼ်းမိူဝ်ႈလဵဝ်ၼႆႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸႄႈဝဵင်းၼႆႉၵေႃႈ လႆႈပိၵ်ႉဢိုတ်းၵၢတ်ႇဝႆႉ လၢႆလၢႆၸႄႈဝဵင်းၼႆႉၼေႃႈ။ ၶႂ်ႈဝႃႈပတ်းပိုၼ်ႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဝႃႈလႆႈၼႆႉၼေႃႈ။ ၵေႃႈ ဢၼ်ၼႆႉၵေႃႈ ၵၢတ်ႇလူင်ဝဵင်းၼမ်ႉလၼ်ႈၼႆႉၵေႃႈ တေပိုတ်ႇၽုၺ်ႇၶိုၼ်းယဝ်ႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 22 လိူၼ် 4 2020 ၶႃႈ လိူၼ် 6 မႂ်ႇ 1 ၶမ်ႈ ပီတႆး 2114 ၼႆႉ ၽူႈမီးပုၼ်ႈၽွၼ်းလႄႈ ၽူႈၵဵဝ်ႇၶွင်ႈဝဵင်းၼမ်ႉလၼ်ႈ ပိုၼ်ၽၢဝ်ႇၵႂႃႇဝႃႈ ယွၼ်ႉသၢႆငၢႆ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေ ၵၢတ်ႇလူင်ဝဵင်းၼမ်ႉလၼ်ႈ လႆႈပိၵ်ႉဢိုတ်းဝႆႉ ၶၢဝ်းတၢင်း 12 ဝၼ်းၼၼ်ႉၼႃႇ။ မိူဝ်ႈၼႆႉ ဝၼ်းထီႉ 23 လိူၼ် 4 2020 လိူၼ် 6 မႂ်ႇ 2 ၶမ်ႈ ပီတႆး 2114 ၼႆႉ တေပိုတ်ႇၽုၺ်ႇပၼ် ႁႂ်ႈၵူၼ်းမိူင်းလႆႈသိုဝ်ႉၶၢႆ မိူၼ်ၵဝ်ႇဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ယွၼ်ႉတူၺ်းႁၼ်ထိုင် လွင်ႈယၢပ်ႇၽိုတ်ႇ တႃႇယူႇသၢင်ႈၵိၼ်သဝ်း ဢိၵ်ႇတင်း ၵၢၼ်ပၢႆးမၢၵ်ႈမီး ပေႃႈမႄႈၵူၼ်းမိူင်းလႄႈ ၸင်ႇလႆႈပိုတ်ႇၽုၺ်ႇ ၵၢတ်ႇလူင်ဝဵင်းၼမ်ႉလၼ်ႈ ႁႂ်ႈလႆႈသိုဝ်ႉၶၢႆ မိူၼ်ၵဝ်ႇဝႃႈၼႆ။ ယွၼ်ႉၼႆလႄႈ ၼင်ႇႁိုဝ် ပေႃးတေၵႅတ်ႇၶႄႁႂ်ႈၵၢင်ႈလႆႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဢိၵ်ႇတင်း ပၢႆးမၢၵ်ႈမီး လွင်ႈယူႇသၢင်ႈၵိၼ်သဝ်းၵေႃႈ ပေႃးတေလီၼၼ်ႉ ႁႂ်ႈၵူၼ်းမိူင်း ဢၼ်သိုဝ်ႉၶၢႆၼႂ်းၵၢတ်ႇတင်းသဵင်ႈ ဢွၼ်ၵၼ်ႁဵတ်းၸွမ်း ပၵ်းပိူင်မၢႆမီႈ ဢၼ်ၽူႈမီးပုၼ်ႈၽွၼ်းၶဝ် တမ်းဝၢင်းဝႆႉပၼ်ၼၼ်ႉ ဝႃႈၼႆ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းလႄႈ ၽူႈမီးပုၼ်ႈၽွၼ်း တီႈၵဵဝ်ႇၶွင်ႈဝဵင်းၼမ်ႉလၼ်ႈ ၸင်ႇလႆႈတမ်းဝၢင်းဝႆႉပၼ် မၢႆမီႈပၵ်းပိူင်ဝႃႈ ၵူၼ်းသိုဝ်ႉၶၢႆၵၢတ်ႇတင်းသဵင်ႈ တေလႆႈသႂ်ႇၽႃႈတူမ်းသူပ်း လႄႈ ယူႇႁၢင်ႇၵၼ် 3 ထတ်း ဢမ်ႇၼၼ် 6 ထတ်းသေ သိုဝ်ႉၶၢႆၵၼ် ဝႃႈၼႆ။ ၶၢဝ်းယၢမ်းသိုဝ်ႉၶၢႆၵၼ်တႄႉ ၵူၼ်းၵႃႉၶၢႆၽၵ်း ယႃႈၼၢင်းၶဵဝ် လႄႈ ၵူၼ်ႇတၢင်းၵိၼ်ယွႆႈ တေလႆႈသိုဝ်ႉၶၢႆ ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်း တေႃႇထိုင် ယၢမ်းၵၢင်ဝၼ်း 11 မူင်း။ ဢၼ်ပဵၼ်လၢၼ်ႉၶၢႆၶူဝ်းလဵင်း ဢၼ်မီးၸွမ်းၵၢတ်ႇသမ်ႉ ႁႂ်ႈတႄႇသိုဝ်ႉၶၢႆ ယၢမ်းၵၢင်ၼႂ်ၸဝ်ႉ 5 မူင်း တေႃႇထိုင် ယၢမ်းဝၢႆးဝၼ်း 2 မူင်း ဝႃႈၼႆ။ သင်ဝႃႈၵူၼ်းမိူင်း ဢၼ်သိုဝ်ႉၶၢႆ ၼႂ်းၵၢတ်ႇတင်းသဵင်ႈ ဢမ်ႇႁဵတ်းၸွမ်းမၢႆမီႈပၵ်းပိူင် ဢၼ်ၽူႈမီးပုၼ်ႈၽွၼ်းၶဝ် တမ်းဝၢင်းဝႆႉပၼ် ပေႃးၼႆၸိုင် တေၶိုၼ်းမႃးပိၵ်ႉဢိုတ်း ၵၢတ်ႇလူင်ဝဵင်းၼမ်ႉၼၼ်ႉၵႂႃႇ ၶၢဝ်းႁိုင်ၵေႃႈပဵၼ်လႆႈၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ယၢမ်းၽွင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းယူႇၼႆႉ ၵူၼ်းၵႃႉၶၢႆ ၼႂ်းၵၢတ်ႇၵေႃႈလီ ၵူၼ်းၸၢႆႇၵၢတ်ႇၵေႃႈလီ သင်ဝႃႈငိၼ်းၶၢဝ်ႇ ၵူၼ်းဢၼ်လုၵ်ႉတၢင်ႇတီႈတၢင်ႇလႅၼ် ပွၵ်ႈမႃးၼႆၸိုင် ႁႂ်ႈပွင်ႇၶၢဝ်ႇပၼ်တီႈ ၽူႈမီးပုၼ်ႈၽွၼ်းဝဵင်းၼမ်ႉလၼ်ႈ ၵမ်းလဵဝ်ၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵၢတ်ႇလူင်ဝဵင်းၼမ်ႉလၼ်ႈၼႆၼေႃႈ ၵေႃႈတေပိုတ်ႇၽုၺ်ႇၶိုၼ်းယဝ်ႉၼႆၼေႃႈ။ ၵူၺ်းၵႃႈ တေလႆႈႁဵတ်းၸွမ်း မိူၼ်ၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်း မီးဝႆႉၼၼ်ႉၼႆၼေႃႈ။ ဝႃႈၵူၼ်းလႄႇၵၢတ်ႇလႄႈ ၵူၼ်းမႃးလႄႇၵၢတ်ႇၼႆၼေႃႈ ၵေႃႈလႆႈသႂ်ႇၽႃႈပိၵ်ႉသူပ်းပိၵ်ႉပၢၵ်ႇၼႆၼေႃႈ။ ၵူၼ်းၶၢႆၶူဝ်း ပၵ်းၵႄႈၼၢင်းၶဵဝ် မႃးပဵၼ်ၶူဝ်းလႅင်းၼႆၵေႃႈ တေလႆႈသႂ်ႇမိူၼ်ၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၵၢတ်ႇၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ၵၢတ်ႇလူင်ဝဵင်းၼမ်ႉလၼ်ႈၼႆႉၵေႃႈ တေပိုတ်ႇၽုၺ်ႇၶိုၼ်းယဝ်ႉၼႆၼေႃႈ။ ဢေႃႈၶႃႈ ၵေႃႈ တႃႇၶမ်ႈၶိုၼ်းၼႆႉၼႆၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။